ၸႂ်ႈတႄႉၶႃႈ ပီႈၸၢႆးသႅင်ဝၼ်းဢိူၺ်။ ပေႃးၸိူင်ႉၼၼ် ၼွင်ႉပႆထွမ်ႇပႆငိၼ်းတႄႉၼႃႇ။ ဢေႃႈၶႃႈ ပႆယူတ်းထွမ်ႇယူႇၶႃႈ ပီႈဢိူၺ်။ သင်ဝႃႈ ၼႆႉၼႆႉ ၼွင်ႉဢိူၺ်း မိူဝ်ႈႁဝ်းမႃးၸွမ်းတၢင်းလတ်းၼႃႈသေ ၸွမ်းဢၼ်ၵေႃႇသၢင်ႈႁူၵ်းၶိူဝ်း ယၢမ်းသေမိူင်းႁဝ်းမႃး ၸိုင်ဢၼ်မီးသေတၢင်းသိူဝ်းယိင်း ၼွင်ႉဢိူၺ်း ၼွင်ႉႁဝ်းပျေႃႇၸွမ်းၼူၵ်ႉၸွမ်းၼူသိူဝ်။ သင်ဝႃႈ ၼႆႉၼႆႉ ၼွင်ႉဢိူၺ်း မိူဝ်ႈပီႈမႃးၸွမ်းတၢင်း ၵၢင်ယၢၼ်ယိင်းလဝ်ႈၵေႃႈ တေဢၢင်ႈမႃးႁၵ်ႉဢီးလူး။ ပေႃးၺႃးၵႃႈႁဝ်းၵေႃႈ ယင်းဝူၼ်ႉႁၼ်မႅၼ်ႈ သူၵေႃႈတေသၢင်ႈတႅင်း ထိုင်မိူင်းလၼ်ႇၶမ်း ဢွၼ်ၽႅဝ်ႁွတ်ႈမႃးပွႆး ၽႅဝ်ႁွတ်ႈမႃးပွႆး။ သင်ဝႃႈ ၼႆႉၼႆႉ ၼွင်ႉဢိူၺ်း ပီႈတႄႉ မိူဝ်ႈဢၼ်ယၢၼ်ဢွၵ်ႇၽၢတ်ႇ ၶႃႈဝႃႈ ယၢၼ်သေဢိင်ယႃႇထၢၼ်ႇၼႆႉ ပီႈဢၼ်ပီႈႁဝ်းလႆႈယူႇသၢင်ႈ ၼႃႈႁၢင်ႈယိင်းႁၵ်ႉဢိူဝ်ႈ ပီႈႁဝ်းဝႃႈတႄႉ လတ်းၶိုၼ်ႈၸွမ်းတၢပ်ႈၵုင်း တၢပ်ႈၵွင်း ၶႅၵ်ႇၽွင်ၼၼ်ႉဢိူဝ်ႈ ပီႈတိၼ်ၵေႃႈ ပေႃးလႄႈလွမ်ၵူၼ်းလွႆလွႆ။ ဢေႃႈ ၼေႃႈ ႁွႆးဝႃႈ တေလႆႈမႃးႁူပ်ႉႁၼ်မႅၼ်ႈၺႃး ၼွင်ႉၶဝ်ၼႆႉသေလႄႈ ထိုင်တီႈႁဝ်း ပီႈမႃးႁွတ်ႈၽႅဝ် တီႈၸွမ်းသဵၼ်ႈတႃႈသဵၼ်ႈတၢင်း ၵႄႈၵေႃႈမႆႈသၢင်ႈၶၢတ်ႇ ၸွမ်းမႃး ၶိုၼ်ႈၶိူဝ်းလိူၼ်ၸိူဝ်းၼၼ်ႉဢိူဝ်ႈ ပီႈ ၸိုင်ပေႉႁၼ်မႅၼ်ႈၺႃး တီႈထူးတီႈသၢၼ်း ဢၢင်ႈဢၢၼ်းပီႈႁဝ်း သမ်ႉပေႃးၵိူဝ်းပေႃးႁိုၼ် တူၺ်းၼူၵ်ႉဢွၼ်ႇတိုၼ်ႇၵၼ်ႁွင်ႉ မေႃတွင်ႉလေႃးၼၼ်ႉ ပၼ်ႁူၼ်ၸွင်ႇၸွင်ႇ ယႃႇပေဝႃႈႁဝ်း ပီႈဝၼ်းယွင်ႇ သေလႆႈမႃးႁူပ်ႉထူပ်းႁၼ် ဢႃႇသူႇၼႃႇ ဢႃႇသူႇၼႃႇၼေႃႈ။ သင်ဝႃႈၼႆၼႆႉ သဵင်ၼုမ်ႇၵေႃႈ ပဵၼ်ၼွင်ႉဢၼ်ဢေႃႈ ပီႈႁဝ်းတေလႆႈမႃးထူပ်းႁၼ် ယင်းဢၼ်ထူးထူးသၢၼ်းသၢၼ်းဢေႃႈ။ ဢၵျွင်းတေပဵၼ်တၢင်းဢၼ်ယိူင်းဢၢၼ်းမဵဝ်း ႁိုဝ်ႁၼ်လႅင်းပႃး ၼွင်ႉဢိူၺ်း မိူၼ်ဢၼ်ပီႈၵေႃႈမႃးႁၼ်တူဝ်သႂ်တွၼ်းငွၼ်းဢေႃႈ။ ၸွမ်းဝၼ်းဢိူဝ်ႈ ႁဝ်းပီႈတေလၢတ်ႈမွၵ်ႇမႅင်ႇ သူၼွင်ႉၼၢင်းၵႂႃႇတွင်ႈ ထွမ်ႇဢဝ်ငဝ်းလေႃးပၢႆၼႃႈသူၼႃႈ။ သင်ဝႃႈၼႆၼႆႉ သဵင်ၼုမ်ႇၵေႃႈ ပဵၼ်ၼွင်ႉဢၼ်ဢေႃႈ မိူၼ်ဢၼ်ပီႈၵေႃႈ မႃးလႆႈႁၼ်သႂ်ၼူၵ်ႉဢွၼ်ႇ ၼူၵ်ႉဢွၼ်ႇၼၼ်ႉ တူဝ်ၼိုင်ႈဢၼ်ဢေႃႈ မၼ်းပႆတၼ်းလူႉတၼ်းဢႃတၢႆ တူဝ်ၼိုင်ႈၵူၺ်း ယိင်းဢိူၺ်း တိၼ်တႄႉမီးဝႆႉၶွၼ်ႇၼိုင်ႈၵူၺ်းၼႃႈသူၼႃႈ ၵူၺ်းၵႃႈသွင်ၶၢင်ႈမၼ်း တေမီးပိၵ်ႇသီႇၽၢႆႇ လွမ်ဝႆႉတူၺ်းတီႈသူဝႃႈၶိုၼ်း။ သင်ဝႃႈၼႆ ၼွင်ႉဢိူၺ်း တီႈဝႃႈတေၼူၵ်ႉတူဝ်ၼၼ်ႉ ဢိူဝ်ႈ ဢေႃႈ မၼ်းပဵၼ်ထူးလၵ်းၼႅၼ်ႈၼႃႇဝႃႈ ပီႈၵေႃႈတူၺ်းၵႂႃႇဝႃႈ မိူၼ်ၼင်ႇမၢင်ပွၵ်ႈ ႁိူဝ်ႈၵမ်ၽၢၼ် ပီႈႁဝ်းၼႆႉ ပေႃးယွႆႈဢၼ်ဢေႃႈသူၼေႃႈ တၢင်းပီႈႁဝ်းၵေႃႈ လတ်းၶိုၼ်ႈၵုင်းၶိုၼ်ႈၵွင်းလႄႈ ၶမ်ႁၵ်ႉဢိူဝ်ႈပီႈ ႁူဝ်တႄႉမီးဝႆႉႁူၵ်းလုၵ်ႈဢၼ်ဢေႃႈသူၼေႃႈ ၵူၺ်းၵႃႈဝႃႈ ႁူဝ်ၼူၵ်ႉတူဝ်ၼႆႉၶႄႇ ထၢင်ႇပဵၼ်ဝႆႉႁူဝ်ၼူၵ်ႉမီးပိုၼ်း။ ဢေႃႈ ဢေႃႈ လိုၼ်းထိုင် ဢီႈႁူဝ်ၼူၵ်ႉတူဝ်ၼၼ်ႉ ႁဝ်းမုင်ႈတူၺ်းထႅင်ႈ ႁွၼ်တၢင်းပူၵ်းတႄႉ မီးဝႆႉ 20 ယွတ်ႈပီႈ မီးဝႆႉ 20 ယွတ်ႈ ႁဝ်းပီႈလွမ်မုင်ႈတူၺ်း ႁွတ်ႈႁၼ်ထႅင်ႈၺႃးတႄႉ တႃႇတေလပ်း ၽႅပ်ႉမိုၼ်း ၽႅပ်ႉမိုၼ်း ႁူႉတိုၼ်ႇဝႃႈ ပဵၼ်ၼူၵ်ႉမဵဝ်းၸိူင်ႉႁိုဝ်ၼိုင်ႈ ႁဝ်းပီႈဢမ်ႇပွင်ႇ။ ယႃႇပေဝႃႈ ႁဝ်းပီႈဝၼ်းၼႆႉ မိူၼ်ယိူင်ႈၵူၼ်းယွင်ႇ မႃးႁူပ်ႉၺႃးတီႈၸွမ်း တပ်ႉတူၼ်ႁူၺ်ႈၵုင်ႇတွင်ႇ သင်ၸၢင်ႈမႃးလၢတ်ႈၵႂၢမ်း ၼမ်ၼႆၼႃႇသူၼႃႇ သူၼႃႇၼေႃႈ။ သင်ဝႃႈၼႆၼႆႉ ၼွင်ႉဢိူၺ်း ပီႈတဵမ်ထၢင်ႇလူင်ၼေႃႈ သူၼေႃႈ ၸွင်ႇဝႃႈတေလႆႈမႃးႁၼ်ၼူၵ်ႉတူဝ်ၼိုင်ႈ ပိၼ်ႇဢႃႇလဵဝ်ၼေႃႈ ၼွင်ႉၼေႃႈ ႁူၵ်းႁူဝ်သီႇပိၵ်ႉ ပၢႆႁွၼ် မီးပဵၼ်သၢဝ်း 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 ပဵၼ်လုမ်းမႃးလုမ်း ၼွင်ႉဢိူၺ်း ၼႆႉတႄႉ ပီႈႁဝ်းတႄႉ ႁိူၼ်းတၵ်းသုမ်းလႃႈ ၵွႆၵႃႈတႄႉ ပေႃးဝႃႈၽႅဝ်ႁွတ်ႈၵွႆတႄႉ တႄႉၵွႆထၢမ်ၼွင်ႉယိင်းၼုမ်ႇၼုမ်ႇမွၼ်ႇ သႅင်ၼွင်ႉၽဝ်သင် တိူင်းထုင်ႉမိူင်းလၼ်ႇၶမ်း မွၵ်ႇၼႄပီႈႁဝ်းၶဝ်ၼႆဢေႃႈၼေႃႈ။ သင်ဝႃႈၼႆၼႆႉ ၼွင်ႉဢိူၺ်း ပီႈဢမ်ႇႁူႉတႄႉၼွင်ႉၼေႃႈ ပီႈဢမ်ႇႁူႉတႄႉ ပႄႉၵႄႈမၼ်းယႃႇ မၢင်ပွၵ်ႈမၢင်ထႃႈ ၸႂ်ဢွၼ်ႇတီႈႁဝ်းဝူၼ်ႉပေႃးငဝ် ၵွႆးၵႃႈ တေလႆႈငိၼ်းလႃႈ ၶေႃႈၵႂၢမ်းၼွင်ႉဢဝ်လၢတ်ႈၼႄပီႈ ပေႃးဝႃႈမၼ်းမႅၼ်ႈၵၼ်တီႈသူလႄႈႁဝ်းၼႆႉ ယူႇထိုၵ်ႈပဵၼ်ၵေႃႉႁၵ်ႉၵေႃႉပႅင်း ၵေႃႉၼေႃႈ ၶွၼ်ႇႁႅင်း သၢမ်မိူဝ်းၼႃႈပၢႆလိုၼ်း။ သင်ဝႃႈၼႆတႄႉ ပေႃးၼွင်ႉၵေႃႈႁူႉၵႂႃႇဝႃႈ ႁႂ်ႈဢၼ်ၶဝ်ပဵၼ်ပိင်ႇၺႃႇ ထႅင်ႈသေပိင်ႇၺႃႇဝႃႈ မိူၼ်ၼင်ႇပီႈၵေႃႈ ၶႂ်ႈဢၼ်ထၢမ်ၵႂႃႇ ၸိူင်ႉၼႆယဝ်ႉ ယိင်းၼွင်ႉဢၼ်ဢေႃႈ။ ပေႃးထႅင်ႈသူလႅဝ် ႁၵ်ႉၵၼ်တီႈၶႄႇ ၸင်ႇပဵၼ်တီႈမၢႆဝႆႉ ၵိုၵ်းပိုၼ်း။ လိၼ်ၼႃႇႁၵ်ႉၼေႃႈ တေဝႃႈႁဝ်းပိုင်ႈငိုၼ်းပိုင်ႈၶမ်း ၵေႃႈယွၼ်ႉမၼ်းၵႃႈ ႁဝ်းတေတွၼ်ႈပိုင်ႈသူပ်းပိုင်ႈၵႂၢမ်း တွၼ်ႈသူၼႆႉ ငိူဝ်ႈသူၵေႃႈ ပေႃးလႆႈပဵၼ်ၽူႈမေႃႁွင်ႉၵႂၢမ်း ၸပ်းလၢမ်းၼမ်ႉမႄႈၵျေႃႇ ႁႃလႄႈပျေႃႇမိူင်းတႂ်ႈမိူင်းၼိူဝ် ဢေႃႈၼေႃႈ မၼ်းမီးလွင်ႈဢိုပ်းၶဝ်ႈဢိုပ်း ၵိူဝ်ဢေႃႈၼွင်ႉ ဢေႃႈၼွင်ႉ။ သင်ဝႃႈၼႆၼႆႉ ၼွင်ႉဢိူၺ်း ပေႃးၼႆ လွင်ႈဢၼ်ၵၢင်ၸႂ်ၼႂ်းၶေႃး ၶျေႃးၶၢဝ်ယိင်းလဝ်ႈ ပေႃးၼၼ် ၼွင်ႉၵေႃႈလၢတ်ႈသေတၢင်းႁဝ်းလႅင်းလႅင်း သဵင်ပဵင်းၵႂႃႇၼေႃႈ မႄႈမိူင်းမိူတ်ႈ လိၼ်လၼ်ႇၶမ်း ၵမ်းၼႆႉ ႁဝ်းပီႈတေၵွႆႈၼႄထွမ်ႇပျေႃႇပျေႃႇ ၸင်ႇႁႂ်ႈပေႃးၵျေႃႇတဵမ် ႁူမ်ၸုမ်းပီႈၸုမ်းၼွင်ႉႁဝ်း ပွင်ႇၽႅဝ်ႁွတ်ႈပွႆးပၢင်သူၺ်ႇ။ ဢူၺ်းၼေႃႈ ထၢင်ႇလိၼ်ၶွၼ်ႈႁွၼ်ႇၽဵတ်ႈ ၼွင်ႉလႅတ်ႈလႄႈၸၢႆး ပီႈႁဝ်းၶႂ်ႈထၢမ်ဢိူဝ်ႈယိင်းဢိူဝ်ႈ ပဵၼ်ၸိူင်ႉႁိုဝ်ၵွၼ်ႇဢေႃႈၼေႃႈ ၸင်ႇႁႅၼ်းပီႈလေႃႉၼွင်ႉၶဝ်ၵေႃႈ ပေႃးလႆႈမီးလွင်ႈတၢင်းႁူႉၸွမ်း လွင်ႈယုၵ်ႉလွင်ႈယွင်ႈမၼ်း တီႈသင်ဝႃႈမၼ်းပိူင်ႈၼႆၵေႃႈ ပဵၼ်ပၼ်ပီႈဝၼ်းသၢင်ႇသူၽိတ်းလႄႈၼေႃႈ ပၼ်ပီႈဝၼ်းသၢင်ႇသူၼႂ်းတၢင်းၽိတ်း။ သင်ဝႃႈၼႆၼႆႉ ၼွင်ႉဢိူၺ်း သင်ၸိူဝ်ႉဝႃႈမၼ်း သင်ၸိူဝ်ႉဝႃႈမႅၼ်ႈမၼ်း မႅၼ်ႈမႃးဝႃႈ လၵ်ႉၵႂႃႇ ၸေႇၶျႃႇလႄႈ မၼ်းမႅၼ်ႈၼႆၵေႃႈ ဢူၺ်း ၵႃႈယူႇၸၢင်ႈတၵ်း ထိုၵ်ႇၼႂ်းၵႄႈၸႂ်ၵႄႈၶေႃး ပီႈဝၼ်း သင်ႇၸွမ်းလႆႈၸႂ်တိတ်း။ ဢေႃႈၼေႃႈ ႁဝ်းလၢတ်ႈၼႄၼွင်ႉၶဝ်မွၵ်ႇ ၼိဝ်ႉၼိုင်ႈဢိတ်း ၼိုင်ႈဢိတ်း မွၵ်ႈပၢၼ်ၼႆႉ ႁဝ်းဝႆႉသေလႄႈ ၵမ်းၼႆႉ ယွၼ်းလႆႈငိၼ်း ၶေႃႈၶိုၼ်းၼမ်ၵႂၢမ်း သပ်းလၢမ်းၼွင်ႉၶိုၼ်ႈ မွၵ်ႇ ၼႄပီႈပေႃးႁူႉလႅင်း တႅင်ႇတၢင်ႇတူဝ် ၼႄပီႈပေႃးႁူႉလႅင်း တႅင်ႇၸိုဝ်ႈ ပိၼ်ႇႁူမ်ႈလေႃႇ ႁူဝ်ၵႂႃႇၶမ်ႈၼႆႉ ၶမ်ႈၼႆႉၼေႃႈ။ တေပဵၼ်ၼင်ႇသဵင်ၼုမ်ႇဢိူၺ်း ဢၼ်ပီႈလႆႈမႃး ထူပ်းၺႃးႁၼ် ၼႂ်းၵႄႈပႃႇထိူၼ်ႇသေယဝ်ႉလႄႈ ပီႈၵေႃႈပေႃးလႆႈတုၵ်းမိူၼ်သေလႄႈ ဝူၼ်ႉၸွမ်း ဢေႃႈ ၼူၵ်ႉတူဝ်ၼႆႉ ယွၼ်ႉပိူဝ်ႈသင်လႄႈ လႆႈပဵၼ်ဝႆႉၸိူင်ႉၼႆၼေႃႈ ၼႆ ပဵၼ်တီႈဝူတ်ႈၵၢမ်ႇႁႃႉ ဢမ်ႇၼၼ်ၵေႃႈ ပဵၼ်တီႈယွၼ်ႉပိူဝ်ႈ ဝၼ်းလင်မီးမႃးလႄႈ ထုၵ်ႇပဵၼ်သိုၵ်းပိုၼ်းဝႆႉႁႃႉ ၼႆၵေႃႈ ဢမ်ႇႁူႉၼေႃႈ။ ၼူၵ်ႉတူဝ်ၼိုင်ႈတိၼ်လဵဝ် ယဝ်ႉၵေႃႈ သမ်ႉမီးသီႇပိၵ်ႇ လိူဝ်သေၼၼ်ႉၵေႃႈ သမ်ႉမီးႁူၵ်းႁူဝ် ၼႆၼေႃႈ။ သမ်ႉမီး 20 ႁွၼ် တႃဢွၼ်ႇသွင်ၶွၼ် လပ်းမိုၼ်း လပ်းမိုၼ်းၼႆ ၼွင်ႉဢိူၺ်း ပီႈမႃးႁၼ်ၸိူင်ႉၼၼ်တႄႉဢေႃႈ ၼွင်ႉၵေႃႈ။ သဝၢတ်ႇၶႃႈ ၼႆႉ ပီႈၸၢႆးသႅင်ဝၼ်းၼႆႉ ၼႆႉ ၸွမ်းၼင်ႇ ဢၼ်ပီႈလႆႈမႃးႁၼ်ၼူၵ်ႉတူဝ်လူင်ၼၼ်ႉ ၼူၵ်ႉတူဝ်ၼိုင်ႈ တိၼ်သမ်ႉဝႃႈမီးတိၼ်လဵဝ် ပိၵ်ႇသမ်ႉဝႃႈမီးသီႇပိၵ်ႇ ႁူဝ်သမ်ႉဝႃႈမီးႁူၵ်းႁူဝ် ႁွၼ်မၼ်းသမ်ႉဝႃႈမီး 20 ႁွၼ် တႃသွင်ၶွၼ် လပ်းမိုၼ်း လပ်းမိုၼ်း ဢၼ်ဝႃႈၼၼ်ႉၼႆႉ ပေႃးၼွင်ႉယိင်းသႅင်ၼုမ်ႇ ဢမ်ႇတွပ်ႇပီႈၸၢႆးသႅင်ဝၼ်းလႆႈတႄႉ ပီႈသႅင်ဝၼ်း ဢမ်ႇႁၵ်ႉၼွင်ႉသႅင်ၼုမ်ႇၶႃႈၼႃႈ။ သင်ၸိူဝ်ႉဝႃႈ ၼွင်ႉယိင်းသႅင်ၼုမ်ႇ တွပ်ႇပီႈလႆႈၼႆၵေႃႈ ပီႈတေႁၵ်ႉၼွင်ႉ တေႃႇသုတ်းၸူဝ်ႈသုတ်းပၢၼ်။ သင်ဝႃႈ ၼွင်ႉယိင်းသႅင်ၼုမ်ႇ ၶဝ်ဢမ်ႇတွပ်ႇပီႈလႆႈၼႆ ၼွင်ႉယိင်းသႅင်ၼုမ်ႇ တေလႆႈႁၵ်ႉပီႈ တေႃႇသုတ်းၸူဝ်ႈသုတ်းပၢၼ် သေၸွမ်းမိူဝ်းမိူင်းႁဝ်းဢႃႈ ၼွင်ႉဢိူၺ်း။ သဝၢတ်ႇၶႃႈၼေႃႈ။ ပေႃးဝႃႈ ၼွင်ႉယိင်းသႅင်ၼုမ်ႇ တွပ်ႇပီႈၸၢႆးသႅင်ဝၼ်းလႆႈၼႆ ပီႈၸၢႆးသႅင်ဝၼ်း တေမိူဝ်းပဵၼ်လုၵ်ႈၶူၺ်ဢူၺ်းမႄႈႁဝ်းတႄႉၶႃႈႁႃႉ။ လႆႈတႄႉတႄႉ ၼွင်ႉဢိူၺ်း ပီႈတႄႉ ပႄႉၸႂ်ပႄႉၶေႃးတႄႉတႄႉၼႃႈ ၼွင်ႉၼႃႈ။ သဝၢတ်ႇၶႃႈၼေႃႈ။ ၶတ်းၸႂ်ၶႃႈၵႂႃႇၼႆ ပီႈၼွင်ႉမိူင်းသူႈၶဝ် ယူႇၸၢင်ႈလႆႈမိူဝ်းဢဝ် ပီႈၸၢႆးသႅင်ဝၼ်းၶဝ် မိူဝ်းႁဵတ်းလုၵ်ႈၶူၺ်မႄႈႁဝ်းၶႃႈၼႆ။ ပေႃးဝႃႈ ၼွင်ႉယိင်းသႅင်ၼုမ်ႇ ဢမ်ႇတွပ်ႇလႆႈ လၢၼ်ယိင်းသႅင်ၼုမ်ႇ ဢမ်ႇတွပ်ႇလႆႈၼႆ ပီႈၼွင်ႉမိူင်းသူႈၶဝ် ပၼ်ႁႅင်းတင်းၼမ်သေလႄႈ ၼင်ႇႁိုဝ်ပေႃးတေလႆႈၸၢႆးသႅင်ဝၼ်း။ ပေႃးပီႈၼွင်ႉမိူင်းသူႈၶဝ် တွပ်ႇပၼ်ယိင်းသႅင်ၼုမ်ႇလႆႈၵေႃႈ ယိင်းသႅင်ၼုမ်ႇ တေဢဝ်ပီႈၸၢႆးသႅင်ဝၼ်း ဢၢပ်ႈပၼ်ပီႈၼွင်ႉမိူင်းသူႈၶဝ် ၼၢင်းသႅင်ၼုမ်ႇ ဢဝ်မိူဝ်းၶႃႈၼႃႈ။ သဝၢတ်ႇၶႃႈၼႆႉ ပီႈၸၢႆးသႅင်ဝၼ်းဢိူၺ်း လွင်ႈသိုဝ်ႈသေ ဢမ်ႇၸႂ်ႈသေလႄႈ ပႂ်ႉထွမ်ႇပႂ်ႉယိၼ်းၶႃႈလႄႈပီႈ။ ၸိူင်ႉၼၼ်ၼႃႈ ၼွင်ႉၼႃႈ လၢတ်ႈမႃးတႄႉလႄႈ ၼွင်ႉဢိူၺ်း။ ၸဝ်ႈဢႃႈ ၼႆႉတႄႉ ၸၢႆးၽူႈၼႆႉဢႃႈ ၸၢႆးၽူႈၼႆႉ မိူဝ်းၼႃႈတီႈၵဝ်ႇတီႈၼႃႈ ပႆတမ်းၶႃႈ ပႆသဵဝ်ႈတူၵ်းမႃး ၶဝ်ႈထႃႈၼႃႈဢွၼ်ႇၶႂၢင်ဢႃႈ ၸွင်ႇယႂ်ႇဢွၼ်ႇၸၢႆးလႆႈမႃး ႁၼ်ၼေႃႈႁၵ်ႉၼေႃႈ။ ၼႆႉတႄႉဝၼ်းသင် သင်ဝၼ်းၵေႃႈပဵၼ်ပီႈၸဝ်ႈ ထွမ်ႇမႃးၵေႃႈထွမ်ႇၵႂႃႇၼႃႇ လူလႄႈပေႃးၼႃႇၼႃႇ။ ဢၼ်ၼႆႉႁဝ်းၼွင်ႉတေလၢတ်ႈတူၺ်း ၸွႆႈၸွမ်းႁႂ်ႈလႅင်း ပွင်ႇၸႂ်ၶေႃး လူပီႈၸႂ်ၶေႃး။ ၼႆႉတႄႉပီႈ ပူၼ်ႉၼွင်ႉဝၼ်းပီႈ လၢတ်ႈၵႂႃႇတေႃႇပႃႇၵႂႃႇ လႄႈမၼ်းၼႃႇပႆသေၶႃႈ သေတႃႉပီႈၸဝ်ႈယႃႇဝႃႈ ဢေႃႈ လိၵ်ႈလိၼ်မႄႈမိူင်း မိူဝ်ႈတႄႇပီႈမႃးၵျေႃႇ။ လွင်ႈၸိူင်ႉၼၼ်တႄႉ ပီႈဢမ်ႇပၼ်ႁႂ်ႈမၼ်းပဵၼ်ၼႃႇ။ ၶျေႃးၵႃႈပီႈ ၶျေႃးၵႃႈပီႈ သႅၼ်သၢင်ႇထေႃးပႃႇသၢင်ႇၺႃးၼေႃႈသူၼေႃႈ။ မဵဝ်းပေႃႈတူဝ်ၼူၵ်ႉၵႃႈၵိုဝ်း လိၵ်ႈဢီႈၼွင်ႉပႆတေႃႇ ႁဝ်းဝႃႈၼွင်ႉပႆယၢမ်ႈထူပ်းယဝ်ႉ ၼႆၵေႃႈ ဢူၺ်းပီႈႁဝ်းတေႃႇ ဢွၼ်တႃႇတင်းလိၵ်ႈၼၢင်း ၼွင်ႉတေၵွႆၶိုၼ်းၽႄႈ ၼႄၶေႃႈၵႂၢမ်းပီႈႁဝ်းထၢမ်။ ၵႂႃႇၼႃႇၼေႃႈ။ ၸဝ်ႈဝႃႈၼႆ ပီႈသႅင်ဝၼ်းၵေႃႈ ပဵၼ်ပီႈၼႃႇ လွင်ႈဢၼ်ၼူၵ်ႉတူဝ်ၼိုင်ႈၼႆႉ သမ်ႉမႃးမီးသေတီႈၼႃႈလဵဝ် ပီႈတိုတ်ႉၼႃႈၼဵဝ်ႁႅင်းႁႅင်း ပီႈၶမ်းလႅင်း ၶမ်းလႅင်း ၵူႈၶီႈၶႃႈ ယူႇလႆႈပဵၼ်သိုၵ်းပိုၼ်းၵႂႃႇ သူလႄႈႁဝ်းႁူမ်ႈၵိၵ်ႈငႄႈၵၼ်ၼႆ ပီႈၼေႃႈ။ ဢၼ်ၼႃႈၼႆႉၸႂ်ၵေႃႈ ပဵၼ်ပီႈၸဝ်ႈ သႅင်ၼွင်ႉယိင်းပီႈလမ်ဝုၼ်း သႅင်ၼွင်ႉယိင်းပီႈလမ်ၶႆႈ ပီႈၼႆႉၸႂ်ပီႈၸဝ်ႈ မၼ်းမႆႈမၼ်ႈ ယၢပ်ႇၸႂ်ၼၢင်း ပီႈၸႂ်ၼၢင်း။ ၼႆႉတႄႉ ပီႈၼွင်ႉပီႈလွမ်မႃး ဝူၼ်ႉၼႃႇ ပီႈဢႃႇမႃးပွင်ဢႃႇ ၵွင်ႈၼႅၼ်ႈၼႃႇၼႃႇ ပီႈဢႃႇၵျႃႇပႃႇသိုၵ်း ယႃႇပႃႇမႆႈ ႁေႃႈဢွၼ်ႇၼွင်ႉၵျႃႇၼႃႇၶႆႈ တီႈၼႆႈၸႂ် ပီႈမႃးပၵ်းထၢမ်ၼွင်ႉလၢႆတီႈလၢႆတႃႇ။ သႅင်ဢႃႇလိၵႃႇၼၢင်း ၼွင်ႉႁၵ်ႉၵႃႈပီႈႁဝ်းၵေႃႈ ၶႂၢင်တေႃႇတၢင်းၼွင်ႉ တၢင်းႁူႉႁဝ်းၼွင်ႉယိင်းဢႃႇ ပီႈၼႃႇဢေႇဢႃႇ ၶွင်ပိူဝ်ႈတၢင်းႁူႉႁဝ်းၼွင်ႉယိင်းဢႃႇ ပီႈၼႃႇဢေႇဢႃႇ တႃႇတေလႆႈပဵၼ်သေလႄႈ ၼႃႇမေႇသူလႄႈႁဝ်း ပႃးၸပ်းၵၼ်ၼႃႇၼႆၼေႃႈ ၼေႃႈ။ သင်ဝႃႈၼႆ ပီႈသႅင်ဝၼ်းၵေႃႈ ပဵၼ်ပီႈၼႃႇ ၼူၵ်ႉတူဝ်ၼိုင်ႈ သမ်ႉမႃးတိၼ်လဵဝ်ပီႈဢႃႇ ၼူၵ်ႉတူဝ်ၼိုင်ႈ သမ်ႉမႃးတိၼ်ၼႃႈလဵဝ်ပီႈဢႃႇ ပဵၼ်ၼႃႈသေ တိၼ်လွႆသဝ်မိူင်း ယုမ်ႇသဵင်ႈလတ်းလွႆ ၵူၼ်းၸွႆႈမွၵ်ႇဢႃႇ တေဝႃႈ သႅင်ၼွင်ႉတွပ်ႇပႃႇ ၸွင်ႇသိုဝ်ႈၸွင်ႇၸႂ်ႈ တီႈၼႆႈလဵၼ်ႈ သိင်ႇသႅင်ၼွင်ႉၶိုၼ်ႈ ထၢမ်လူးသူ။ ပေႃးၸိူင်ႉၼႆတႄႉ ၶႂ်ႈၸမ်ၵၼ်မႃးလႄႈလႄႈၼႃႇၼွင်ႉၼႃႇ။ သင်ဝႃႈၼႆတႄႉ ပီႈဢႃႇ ပီႈဢႃႇဝႃႈ ဢေႃႈ ၶွင်ပေႃႈမႄႈမိူင်းလၢၼ်ၶမ်းၼႃႇမႄႈဢႃႇ ပေႃးမႆႈမႆႈဢၼ်သႅင်ၼွင်ႉယိင်း ပီႈပဵၼ်လုၵ်ႈၵႂႃႇၼႃႈၽႃၼႃႇ တွပ်ႇၵႂႃႇလႄႈ ဢမ်ႇလႆႈမီးၵႃႈမီးၶႃႈၼႃႇ သူဝႃႈယၢင်ႇ ယႃႇပၼ်ၼွင်ႉတူၵ်းယၢမ်း။ သဵင်ဢႃႇ ႁႂ်ႈပေႃးလႆႈမိူဝ်းႁူမ်ႈမႃး ႁူမ်ႈမႃး ၽွမ်ႉၸွမ်းမႃး ႁႂ်ႈပေႃးၸီႉၸီႉ ၸႂ်ၼွင်ႉႁဝ်းၵေႃႈ မႃးႁႂ်ႈပေႃးလႆႈမိူဝ်းၶဝ်ႈပဵၼ်လုၵ်ႈၼႆႉလုၵ်ႈမႄႈ ပီႈမၢၼ်ႈမႃးၼႃႇ ၼႆလႄႈ ႁဝ်းၵေႃႈ ၵၢၼ်ၶတ်းၸႂ် ႁဝ်းၼွင်ႉယိင်းဢႃႇ ၵၢၼ်ၶတ်းၸႂ် ပီႈၼေႃႈ။ လွင်ႈတၢင်းၶတ်းၸႂ်ဢၼ်ၼွင်ႉၼႆႉ တေတဵမ်ထူၼ်ႈမႃးလႆႈလႆႈယူႇၼႃႇၼွင်ႉၼႃႇ။ သင်ဝႃႈၼႆတႄႉ သႅင်ဝၼ်းၵေႃႈ ပဵၼ်ပီႈၼႃႇ သမ်ႉထႅင်ႈလွင်ႈၼိုင်ႈ ပီႈၼူၵ်ႉတိၼ်လဵဝ် သမ်ႉမႃးမီးပဵၼ်ၼႃႇ သီႇပီၵႃႈ ပီႈၼူၵ်ႉပီႈတႄႉ ၶိုၼ်းသီႇၵႃႈ လၢတ်ႈပၼ်ပီႈမႃးဝႃႈ ပီႈၸဝ်ႈ ပဵၼ်သီသီႇၸဵင်ႇ ပႅတ်ႇတႃႇပႃႇ သီႇၼႃႈပႅတ်ႇၽၢႆႇ ဝၢႆႇတူၺ်းလႄႈ သီႇၼႃႈမိူင်း ယုမ်ႇထႅင်ႈလွၼ်ႉလွႆႉ ဢၼ်ၸွင်ႇယႃႇ